မိူင်းတႆးႁဝ်းၶႃႈ ပဵၼ်မိူင်းဢၼ်မီးၼမ်ႉလိၼ်ႁိၼ်ၽႃ ၾိင်ႈတိုၼ်းသၽႃႇဝၶိုၵ်ႉၶႅမ်ႉ ပဵၼ်မိူင်းဢၼ်မီးတူၼ်ႈမွၵ်ႇမၢၵ်ႇႁၢင်ႈလီၸွမ်းၶၢဝ်း။ တီႈဝဵင်းလူင်တူၼ်ႈတီး ၽွင်းၶၢဝ်းၵတ်းၼႆႉ ဢၼ်လႆႈႁၼ်ၸွမ်းသၼ်လွႆႁူဝ်ငိူၵ်ႈၵေႃႈ ပဵၼ်မွၵ်ႇၵွၼ်ႇသီၶွင်ႇ။ ၵူၺ်းၵႃႈ ယၢမ်းလဵဝ် ယွၼ်ႉၵူၼ်းလႄႇလၢဝ်းထႆႁၢင်ႈၶဝ် ဢွၼ်ၵၼ်ပိတ်းလဵၼ်ႈပိတ်းၶၢႆလႄႈ တူၼ်ႈမွၵ်ႇၵွၼ်ႇၵေႃႈ ဢမ်ႇပေႃးႁၢင်ႈလီမိူၼ်ၵူႈပီ။ ယွၼ်ႉၼၼ် ၸုမ်းၵူၼ်းၼုမ်ႇၸိူဝ်းႁၵ်ႉသႃတူၼ်ႈမႆႉ ဝဵင်းတူၼ်ႈတီး လႆႈႁူမ်ႈၵၼ်ပူၵ်းပၢႆႉ ယႃႇႁႂ်ႈႁၵ်းၵိင်ႇတူၼ်ႈမွၵ်ႇၵွၼ်ႇ ယႃႇႁႂ်ႈပိတ်းမွၵ်ႇၵွၼ်ႇ ယႃႇႁႂ်ႈထႅပ်းတူၼ်ႈမွၵ်ႇၵွၼ်ႇ ၸိူဝ်းၼႆႉ။ ၼႆႉၵေႃႈ လႆႈၵႂႃႇပူၵ်းပၢႆႉဝႆႉ ၸွမ်းတၢင်းၶိုၼ်ႈလွႆႁူဝ်ငိူၵ်ႈ မျႃႉသဵင်းတွင်ႇ ရွှေဘုန်းပျိၼ်ႇ ၸိူဝ်းမီးတူၼ်ႈမွၵ်ႇၵွၼ်ႇ ၸိူဝ်းၼႆႉၶႃႈ။ ဢေႃႈ မိူဝ်ႈဝၼ်းသိုၼ်း ပီႈၶဝ်လႆႈၵႂႃႇပူၵ်းပၢႆႉ တီႈမျႃႉသဵင်းတွင်ႇၼႆႉၵေႃႈ ပိူဝ်ႈဝႃႈ မွၵ်ႇၵွၼ်ႇၼႆႉ ၼိုင်ႈပီၼႆႉ တၢင်ႇၵႆမၼ်းၶီႈၼိုင်ႈပွၵ်ႈႁေ ပေႃးယဝ်ႉၵေႃႈ မၼ်းပဵၼ်မိူၼ်ၸိူင်ႉဝႃႈ တေႃႇဝဵၼ်ႇမွၵ်ႇမိူင်းတႆးႁဝ်း မၼ်းၵေႃႈဢမ်ႇၸႂ်ႈဝႃႈ ၵူႈမိူင်းတႆးၵူႈတီႈတီႈၵီႈ ဢမ်ႇၸႂ်ႈ ပိူဝ်ႈဝႃႈမႆႈၼႃႇ တီႈၼႂ်းၼွင်ၶဝ်သင်ၶဝ်ၵေႃႈ မၼ်းၵီႈၼႂ်း တီႈလၢင်းၶိူဝ်းၶဝ်ၵေႃႈ မၼ်းၵီႈလႆႈၼၼ်ႉၼႃႇၼေႃႈ။ မၼ်းၵီႈတီႈသၼ်လွႆမိူင်းတႆးႁဝ်းၵူၺ်းၼႆ။ ယၢမ်းလဵဝ် ပဵၼ်ၶၢဝ်းမွၵ်ႇၵွၼ်ႇၵီႈၼႆလႄႈ မၢင်ၸိူဝ်းပိတ်းၵႂႃႇၶၢႆၸွမ်းၵၢတ်ႇ မၢင်ၸိူဝ်းပိတ်းၵႂႃႇလူႇၽြႃး ၸဵမ်ၸိူဝ်းၼႆႉ။ ယွၼ်ႉၼၼ် ယူႇတီႈၸုမ်းႁၵ်ႉသႃတူၼ်ႈမႆႉလၢတ်ႈဝႃႈ ၶႂ်ႈႁႂ်ႈၵူၼ်းတင်းၼမ် ႁၼ်ထိုင်တၢင်းႁၢင်ႈလီၼိူဝ်တူၼ်ႈမၼ်းၼႆႉ တေႁိုင်လိူဝ်ႁဝ်းပိတ်းမႃးၼႆၶႃႈ။ မိူၼ်ၸိူင်ႉၼင်ႇ ယူႇတီႈဝဵင်းတူၼ်ႈတီးႁဝ်းသေ မွၵ်ႇၵွၼ်ႇၵေႃႈ တေမီးယူႇၵူႈၼႃႈၽႃႉၵူႈၽၢႆႇ လႄႈ တေႁၢင်ႈလီဝႆႉ လႆႈႁၼ်ၵမ်ႈၼမ်ၼမ် ဢၼ်ၸိူဝ်းဢမ်ႇပေႃးမီးပၢႆးႁူႉ လွင်ႈဝႃႈတေလႆႈႁၵ်ႉသႃသိမ်းပႅင်းတူၼ်ႈမႆႉ လႄႈ ဢိၵ်ႇပႃးမွၵ်ႇၵွၼ်ႇၸိူင်ႉႁိုဝ်ၼႆၼၼ်ႉ ၵူၼ်းၸိူဝ်းၼၼ်ႉ တေပိတ်းမွၵ်ႇ တေပဵၼ်တၢင်းလဵၼ်ႈပႅတ်ႈ ၵမ်ႈၽွင်ႈၵေႃႈ တေဢဝ်ၵႂႃႇၶၢႆၼႂ်းၵၢတ်ႇ ပဵၼ်ပၢႆးမၢၵ်ႈမီး ႁဵတ်းတႃႇပၢႆးမၢၵ်ႈမီး ၵမ်ႈၽွင်ႈၵေႃႈ တေပိတ်းဢဝ်ၼႂ်းထိူၼ်ႇဝႃႈ တေၶႂ်ႈမိူဝ်းလူႇၽြႃး တေဝႃႈၼႆ။ ပေႃးပိတ်းလူင်းမႃးၵမ်းၼိုင်ႈၵေႃႈ မၼ်းတေႁဵဝ်ႇယဝ်ႉ။ တေဢဝ်မိူဝ်းလူႇၽြႃး ဢၼ်ဝႃႈၼၼ်ႉ ႁဝ်းပိတ်းမႃးတီႈတူၼ်ႈမၼ်း ပႆႇတၼ်းၽႅဝ်ၼိူဝ်ၶဵင်ႇပလႃး မွၵ်ႇၼႆႉမၼ်းတေႁဵဝ်ႇ မၼ်းဢမ်ႇႁၢင်ႈလီ လႄႈ သင်ၸိူဝ်ႉဝႃႈ မၼ်းမီးယူႇၼိူဝ်တူၼ်ႈမၼ်းၼႆၼႆႉ ၶၢဝ်းတၢင်းမၼ်းၼႆႉ ၼႂ်းၵႄႈ တေႃႇမၼ်းတႄႇမၼ်းၵီႈလႄႈ တေႃႇထိုင်မၼ်းဝႂ်မၼ်းတေဢွၵ်ႇၼႆႉ ၶၢဝ်းတၢင်းမၼ်းႁၢင်ႈလီၼႆႉ တေမီးယူႇမွၵ်ႈ 1 ဝူင်ႈ 10 ဝၼ်းၸိူင်ႉၼႆ မၼ်းတေႁၢင်ႈလီယူႇၼိူဝ်တူၼ်ႈမၼ်း။ ယွၼ်ႉပိူဝ်ႈၼၼ်လႄႈ ဢမ်ႇၶႂ်ႈႁႂ်ႈပိတ်း ႁႂ်ႈႁၵ်ႉသႃ ဢမ်ႇၸႂ်ႈလႄႈဝႃႈ မွၵ်ႇၵွၼ်ႇၵူၺ်း တူၼ်ႈမႆႉတူၼ်ႈတွၵ်ႇတၢင်ႇဢၼ်ၵေႃႈ ပေႃးဝႃႈမၼ်းမီးႁၢင်ႈလီယူႇႁင်းမၼ်း မၼ်းပၼ်လွင်ႈႁၢင်ႈလီ သၽႃႇဝယူႇၼႆ ဢမ်ႇၶႂ်ႈႁႂ်ႈၽႂ်ယႃႉ။ ႁဝ်းၵေႃႈလႆႈႁူမ်ႈမၼ်း ပေႃးဝႃႈၵႂႃႇၼိုင်ႈတီႈၼိုင်ႈတီႈၼႆၵေႃႈ ပေႃးဝႃႈမိူၼ်ၸိူင်ႉမီးတူၼ်ႈမႆႉတီႈႁူမ်ႈၼႆၵေႃႈ ႁႂ်ႈၵူၼ်းႁဝ်းၸႂ်သိူဝ်းသၢၼ်ၶႃႈၼႃႇၼႄႇ။ ပေႃးဝႃႈမီးတူၼ်ႈမႆႉယူႇၼႆတႄႉ ၵႂႃႇၵႃႈလႂ်ၵေႃႈ ၶႂ်ႈယဝ်ႉၶႃႈလႃႈၼႄႇ။ ပေႃးဝႃႈမီးတူၼ်ႈမႆႉ ပေႃးဝႃႈႁၼ်ၶဵဝ်ၶဵဝ်ယူႇယဝ်ႉၼႆၵေႃႈ ၼႂ်းၸႂ်ၵူၼ်းႁဝ်းၼႆႉၵေႃႈ မၼ်းၵေႃႈတိုၼ်းၵတ်းယဵၼ်သိူဝ်းသႃႇယူႇတႃႇသေႇယဝ်ႉၶႃႈ။ တူၼ်ႈမွၵ်ႇၵွၼ်ႇၼႆႉ ၵျိူၵ်ႈတီႈၵတ်း ၼႂ်းမိူင်းႁူမ်ႈတုမ်ၼႆႉ တူၼ်ႈမွၵ်ႇၵွၼ်ႇ တေမီးတီႈမိူင်းၵတ်းႁႅင်း မိူၼ်ၼင်ႇ မိူင်းတႆးလႄႈ မိူင်းၶျၢင်းၵူၺ်းၼႆၶႃႈ။ ယွၼ်ႉၼၼ် ယူႇတီႈၸုမ်းႁၵ်ႉသႃတူၼ်ႈမႆႉၶဝ် တိုၵ်းသူၼ်းဝႆႉ ပိူဝ်ႈတႃႇတေတူၺ်းလွမ်ၸိူဝ်ႉမွၵ်ႇၵွၼ်ႇ တေဢမ်ႇဝွတ်ႈဝၢႆးႁၢႆၵႂႃႇၼၼ်ႉ ၵူၼ်းမိူင်းၵူႈၵေႃႉ မီးပုၼ်ႈၽွၼ်းဝႆႉၼႆၶႃႈဢေႃႈ။ ၵွပ်ႈပိူဝ်ႈႁၵ်ႉမွၵ်ႇၵွၼ်ႇ ၵျိူၵ်ႈမွၵ်ႇၵွၼ်ႇၼေႃႈ တၢင်ႇၵႆပိတ်း ၼင်ႇၵဝ်ႇၼၼ်ႉၼႃႇၼေႃႈ။ ႁၢင်ႈလီၼႃႇ ၼႆႁၼ်ႁႂ်ႈလႆႈပိတ်းမႅၼ်ႈၸိူင်ႉၼႆၵူၺ်း ဢမ်ႇၸႂ်ႈလႄႈဝႃႈ ပိတ်းၶႂ်ႈႁၢင်ႈႁၢႆႉၼႆတႄႉၵေႃႈ ၽႂ်ၵေႃႈတေဢမ်ႇမီးၵဝ်ႇၼႃႇ။ ၵူၺ်းၵႃႈ တၢင်းႁၢင်ႈလီၼႆႉ မွၵ်ႇၵွၼ်ႇၼႆႉ ဢမ်ႇၸႂ်ႈဝႃႈႁဝ်းၵေႃႉလဵဝ် တူၺ်းႁေႁၼ်သေ ၶႂ်ႈႁႂ်ႈၵူၼ်းတင်းၼမ်ၵေႃႈလႆႈႁၼ်။ သင်ဝႃႈပိတ်းၵႂႃႇၼိုင်ႈၵေႃႉ တူၼ်ႈၼႆႉၼိုင်ႈၵေႃႉ ပိတ်းၵႂႃႇၼိုင်ႈၵေႃႉ ၼိုင်ႈၶူဝ်ႉ ၼိုင်ႈၵိင်ႇၼႆၵေႃႈ မၼ်းတေယွမ်းၵႂႃႇ တၢင်းႁၢင်ႈလီၼႆႉယွမ်းၵႂႃႇၼႆ ႁဝ်းဢွၼ်ၵၼ်ဢမ်ႇပေႃးပိတ်းႁေ ဢွၼ်ၵၼ်မုင်ႈတူၺ်း ၶႂ်ႈႁႂ်ႈတင်းၵူၼ်းတင်းၼမ် ၵူၼ်းတၢင်ႇတီႈၵေႃႈ မႃးမုင်ႈတူၺ်း မႃးႁၼ်တၢင်းႁၢင်ႈလီမွၵ်ႇၵွၼ်ႇႁဝ်းၼႆ။ ပေႃးဝႃႈဢွၼ်ၵၼ်သိမ်းၵႂႃႇ ထိင်းၵႂႃႇသေ ၽုၵ်ႇၵၼ်ၵႂႃႇထႅင်ႈၼႆ ဝၼ်းၼိုင်ႈမႃးၵေႃႈ မၼ်းတေ ပိူၼ်ႈဢွၼ်ၵၼ်တေလႆႈမႃးတူၺ်းတၢင်းႁၢင်ႈလီမွၵ်ႇၵွၼ်ႇလႆႈၼႆၶႃႈဢေႃႈ။